ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ႁဵတ်းႁႂ်ႈသဵၼ်ႈတၢင်းပီႈၼွင်ႉၸူး ဢၼ်လမ်ႇလွင်ႈတႃႇၵၢၼ်ၵႃႉၶၢႆ ၼႂ်းၸိုင်ႈတႆးပွတ်းႁွင်ႇ လႆႈၶၢတ်ႇၵႂႃႇ။ ၶူဝ်ဢၼ်လမ်ႇလွင်ႈ လၢႆလၢႆတီႈၼႆႉၵေႃႈ ပုတ်းၶၢတ်ႇ ယွၼ်ႉၺႃးမၢၵ်ႇလူင်ပွႆႇသႂ်ႇ။ တေႃႇထိုင်ယၢမ်းလဵဝ် ဢၼ်ပႆႇလႆႈမႄးၵေႃႇၵႆႇၵေႃႈ တိုၵ်ႉမီးယူႇတင်းၼမ်။ သဵၼ်ႈတၢင်းၶၢတ်ႇၼႆသေတႃႉ မၢင်တီႈၵေႃႈ တိုၵ်ႉၵႂႃႇလႆႈ ၵပ်းသိုပ်ႇတေႃႉသူင်ႇၶူဝ်းၸူးၵၼ်လႆႈ ပဵၼ်ပွတ်းပဵၼ်တွၼ်ႈယူႇ။ ဢၼ်လုၵ်ႉတီႈတွၼ်ႈၼိုင်ႈလႄႈတွၼ်ႈၼိုင်ႈသေ တႃႇၵႂႃႇၸူးထိုင်လႆႈ တီႈတႃႈယိူင်းမၢႆၼၼ်ႉတႄႉ လႆႈၵႂႃႇတၢင်းထိူၼ်ႇတၢင်းလတ်းဢဝ်။ ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ဢၼ်တႆႇၸွမ်းသဵၼ်ႈတၢင်းပီႈၼွင်ႉၸူးသေ တိုၵ်ႉၵႂႃႇၸူးၵၼ်လႆႈပဵၼ်တွၼ်ႈ ၼႂ်းဝၼ်းမိူဝ်ႈၼႆႉတႄႉ မိူၼ်ၼင်ႇ မၢႆ 1 သဵၼ်ႈတၢင်းလူင် ၼႂ်းၵႄႈဝဵင်းၵူတ်ႉၶၢႆ ၼမ်ႉဢုၼ်ႇ မိူင်းလီ လႃႈသဵဝ်ႈ။ မၢႆ 2 ပဵၼ်သဵၼ်ႈတၢင်းၵူတ်ႉၶၢႆ လွႆ 30 လုၵ်ႉတီႈသဵၼ်ႈတၢင်းပီႈၼွင်ႉၸူးသေ ၽႄဢွၵ်ႇၵႂႃႇၽၢႆႇၶႂႃ ၵႂႃႇတၢင်းၵႃလႅင် တႃႈၼမ်ႉသၢႆးၶၢဝ် ပၼ်ၵႃႈၶၢမ်ႈတိုဝ်ႉ 20,000 ပျႃး မိူင်းယဵၼ် တၢင်းၽႄၵႂႃႇၽၢႆႇၶႂႃထႅင်ႈ တေႃႇပေႃးထိုင်ဝဵင်းၼမ်ႉတူႈ။ မၢႆ 3 ဝဵင်းၼမ်ႉတူႈ လႃႈသဵဝ်ႈ သီႇပေႃႉ ဝဵင်းလိူဝ်ႇ။ မၢႆ 4 သႅၼ်ဝီ ၼမ်ႉသလပ်ႉ ၼမ်ႉၶၢႆ ၸႃႇယၢင် လႃႈသဵဝ်ႈ။ မၢႆ 5 ပဵၼ်ၵူတ်ႉၶၢႆ ၼမ်ႉပၵ်းၵႃ ၼမ်ႉၶမ်း မူႇၸေႊ။ မၢႆ 6 သမ်ႉပဵၼ် ၼမ်ႉၶမ်း မၢၼ်ႈဝဵင်းလူင်။ မၢႆ 7 သမ်ႉပဵၼ် ၵူတ်ႉၶၢႆ တႃႈမိူင်းငႅၼ်း မိူင်းၸီး။ မၢႆ 8 သမ်ႉပဵၼ် တႃႈမိူင်းငႅၼ်း တၢၵ်ႇၼၢႆး တီးမႃႉ ၼမ်ႉပၵ်းၵႃ။ မၢႆ 9 သမ်ႉပဵၼ် ၼမ်ႉၶမ်း မိူင်းဝီး ၼမ်ႉတူႈ။ မၢႆ 10 ပဵၼ် လႃႈသဵဝ်ႈ တူၼ်ႈတီး။ မၢႆ 11 ပဵၼ် လႃႈသဵဝ်ႈ ပၢင်သၢင်း။ မၢႆ 12 သမ်ႉပဵၼ် လႃႈသဵဝ်ႈ လဝ်ႉၵၢႆး ၵႂႃႇတၢင်းမိူင်းယေႃ ၸဵမ်ၸိူဝ်းၼႆႉ။ ဢိင်ၼိူဝ်ငဝ်းလၢႆးပၢင်တိုၵ်းသေ ဝၼ်းထီႉ 23 ယၢမ်းၵၢင်ၼႂ် သိုၵ်းမၢၼ်ႈသင်ႇပိၵ်ႉသဵၼ်ႈတၢင်း ၼမ်ႉတူႈ မိူင်းယဵၼ် မိူင်းပႃး သႅၼ်ဝီ လၢတ်ႈဝႃႈ တေပိၵ်ႉၵိုတ်းဝႆႉ 5 ဝၼ်း ဝႃႈၼႆလႄႈ လူတ်ႉၵႃးလႄႈ ၵူၼ်းမိူင်း ၶၢင်ႉၶမ်ၸွမ်းသဵၼ်ႈတၢင်းၼၼ်ႉ ၼပ်ႉႁူဝ်ပၢၵ်ႇလမ်း။ ၵမ်ႈၽွင်ႈၵေႃႈ သိုပ်ႇပႂ်ႉတူၺ်းငဝ်းလၢႆး ၵမ်ႈၼမ်တႄႉ ၶိုၼ်းဝၢႆႇႁူဝ်ပွၵ်ႈၶိုၼ်း ႁင်းၽႂ်မၼ်းယဝ်ႉၼႆ ၵူၼ်းႁေႃႈလူတ်ႉႁေႃႈၵႃး ထုင်ႉၼၼ်ႉ လၢတ်ႈၼင်ႇၼႆ။